မႂ်ႇသုင်ၶႃႈ สวัสดีค่ะ ၼႂ်းဝီႇတီႇဢူဝ်ႇၼႆႉၵေႃႈ တင်းတိုၵ်ႉယူႇတီႈဝၢၼ်ႈၵုင်းမွင်း မိူင်းၶိူဝ်းၶႃႈ။ ในคลิปนี้นะคะ เราก็ยังอยู่ที่หมู่บ้านกุ้งมอง เมืองเคิงนะคะ มาครั้งนี้คือถือว่าคุ้มมากนะคะทุกท่าน เพราะว่าที่นี่หมู่บ้านที่นี่สวยมาก จนโมถ่ายถ่ายถ่ายแบบไม่หยุดเลยค่ะ แล้วก็มีภูเขาล้อมรอบ แถมลำธารนะคะ รอบหมู่บ้านอีก เดี๋ยวในคลิปนี้เราก็จะพาทุกท่านเที่ยวอีกค่ะ ၼႂ်းဝီႇတီႇဢူဝ်ႇၼႆႉၵေႃႈ တေဢွၼ်ပီႈၼွင်ႉႁဝ်းၶဝ် လႄႇထႅင်ႈၼႆၶႃႈ။ ဢမ်ႇပႆႇယဝ်ႉၶႃႈၼေႃႈ ၼမ်ၼႃႇဢႃႇလႃႇ တီႈၼႆႈၼႆႉ သၽႃႇဝတႄႉတႄႉၶႃႈ။ ပေႃးဝႆႉၼႆ ႁဝ်းပႆမိူဝ်းလႄႇဝၢၼ်ႈသူၼႃႇ ပေႃးႁဝ်းမီးတီႈတၢင်းလႆႈမိူဝ်းတႄႉ။ ဢူဝ်ႇၶေႇ ၼႆႉ တေၵႂႃႇပွင်ႇတၢင်းလႂ်ၼႆႉ။ တေမီးတၢၼ်ႈၼမ်ႉၼႆႉ ဢူဝ်ႇၶေႇ မႅၼ်ႈၼႃႇဝႃႈ ၵႂႃႇတၢၼ်ႈၼမ်ႉမႃးၵေႃႈ တေလႆႈၶႂ်ႈၵႂႃႇတၢၼ်ႈၼမ်ႉထႅင်ႈ။ ဢူဝ်ႇၶေႇ ယိင်းလွတ်ႈဝႃႈ ทางนี้นะคะ จะมีท่าน้ำ เดี๋ยวเราไปดูว่าท่าน้ำเป็นแบบไหนกัน ၼွင်ႉၸိုဝ်ႈဝႃႈႁိုဝ်။ ယိင်းလွတ်ႈ ႁႃႉ။ ယိင်းလွတ်ႈ ယိင်းလွတ်ႈ။ ပဵၼ်ၼႂ်းဝၢၼ်ႈၼႆႉၼေႃႈ။ ၸႂ်ႈၶႃႈ။ မီးၸူႉဝႃႈ ႁိူၼ်းသူမီးတၢင်းလႂ် ႁိူၼ်းသူ။ မီးတၢင်းတူၵ်း မီးတၢင်းတူၵ်းဢႃႈ။ ဢေႃႈ ဢူဝ်ႇၶေႇ ၵမ်းၼႆႉ ယိင်းလွတ်ႈႁႄ မူၺ်ၶမ်းႁႄ တေဢွၼ်လႄႇ။ ဢူဝ်ႈ ၼႆႉႁိူၼ်းၶဝ်ၶႅမ်ႉၶႅမ်ႉၼႆႉ ႁိူၼ်းၶဝ်ႁၢင်ႈလီၵႄႈၼေႃႈ။ ဢူဝ်ႈ บ้านทางนี้แต่ละหลังนะคะ สวยงามมาก တေဢွၼ်ႁဝ်းၵႂႃႇလႄႇတၢင်းလႂ်။ ႁႃႉ ၵႂႃႇဝႃႈ ႁဝ်းတေၵႂႃႇလႆႈဢိူဝ်ႈ သူၵေႃႈတေဢမ်ႇၵႂႃႇလႆႈၼေႃႈ။ ပႆႇႁၢႆႁိူဝ်ႉ ပႆႇႁၢႆႁိူဝ်ႉ ၵႃႈၼႃႇဝႃႈ ဢဝ်မႃးလႄႇဝႃႈ ပေႃးတေယူႇတီႈၼၼ်ႈၵေႃႈ မၼ်းၸၢင်ႈႁဵတ်းသင်ၼႃႇၼေႃႈ။ ၸဝ်ႈသၢဝ်ၵေႃႈဢမ်ႇပႆႇမႃး ယိင်းလွတ်ႈဝႃႈၼႃႇ မႃးၸွႆႈပၢႆးသွင်ဢႃႈ။ ၸႂ်ႈၶႃႈ မႃးၸွႆႈပၢႆးသွင် မႃးၸွႆႈပၢႆးသွင် မႃးလႄႇမိူၼ်ၵၼ်ၼေႃႈ။ ဢၼ်ၵၢတ်ႈလမ်းဝူင်းမိူဝ်ႈဝႃးၼႆႉၼႃႇ။ ၸႂ်ႈၶႃႈ။ ၼႆႉ သမ်ႉၵဵဝ်ႇၶဝ်လီႁၵ်ႉပႆႇသႂ်။ တၢင်းၼႆႉ ႁိူၼ်းၵူၼ်းမီးလၢႆလင် မီးလၢႆလင်ၵေႃႈ မီး 70 ပၢႆ မီး 70 ပၢႆ။ ဢေႃႈ ที่นี่จะมี 70 หลังคาเรือนนะคะ ဝၢၼ်ႈသူၼႃႇ မူၺ်ၶမ်း ဝၢၼ်ႈသူမီးလၢႆလင်။ မီးၵႃႈၶႃႈၼႃႇ 50 ၶႃႈယဝ်ႉ။ 50 ဢေႃႈ တၢင်းၼႆႉ ႁိူၼ်းၵူၼ်းၼမ်မိူၼ်ၼေႃႈ။ ၼမ်မိူၼ်။ ဢူဝ်ႇၶေႇ လႄႇတေႃႇ လႄႇတေႃႇ လႄႇထႅင်ႈ လႄႇထႅင်ႈၼႂ်းဝၢၼ်ႈ။ မူၺ်ၶမ်းလႆႈႁၢႆပႆႇႁၢႆႁိူဝ်ႉ ၵႃႈၼႃႇဝႃႈ ယွပ်းမႃးၸိူင်ႉႁိုဝ်ၵေႃႈလီ မႃးလႄႇ ပေႃးဢမ်ႇမီးၵေႃႉလႄႇၵေႃႈ မၼ်းၵျေႃႇၶႃႈၼေႃႈ။ ဢူဝ်ႈ ၵဵဝ်ႇၶဝ်ၼေႃႈ လီႁၵ်ႉဢႃႈ လီႁၵ်ႉပႆႇသႂ်။ ၼႆႉၼႃႇ မႃးမၢၵ်ႇၵုတ်ႇ မႃးသႂ်ႇတီႈမွၵ်ႇ ၵမ်းမႃးဢဝ် မွၵ်ႇလႂ်။ မွၵ်ႇၼိူဝ်ႉ ဢၼ်ၶဝ်လႆႈၵၼ်ႇတွင်ႉႁႂ်ႈဢႃႈ ပီႈ။ ဢေႃႈ ၶဝ်ပႆႇလႆႈႁဵတ်းဢႃႈ။ ႁဵတ်းဢႃႈ။ ပႆတီႈထႃႈၼမ်ႉၵၼ် ၵႂႃႇတီႈတၢၼ်ႈၼမ်ႉဢႃႈ ၼႆႉပဵၼ်တၢင်းလူင်းၵႂႃႇတီႈတၢၼ်ႈၼမ်ႉမၼ်းၼႆႉၼေႃႈ။ ဢေႃႈ ပေႃးသူမႃးဢၢပ်ႇၼမ်ႉ သူဢၢပ်ႇတီႈလႂ် ဢၢပ်ႇတီႈႁိူၼ်းႁႃႉ ဢၢပ်ႇတီႈတၢၼ်ႈၼမ်ႉ။ ဢၢပ်ႇတီႈႁိူၼ်း။ မိူဝ်ႈဝႃးႁဝ်းၵႂႃႇဢၢပ်ႇၼမ်ႉတႅမ်ပွင်ႇၼႃႇႁဝ်း။ ဢႃႈလူဝ်း ႁၢင်ႈလီတႄႉ สวยงามมาก ဢူဝ်ႈ ႁၢင်ႈလီၵႄႈၼေႃႈ။ ၼႆႉပဵၼ်ပႃႇပူၵ်ႇၵၼ်ၼႆႉၼေႃႈ။ ဢေႃႈ ၵႂႃႇ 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 ဢိင်လွတ်ႈ။ ဢႃႈလူဝ်း ႁၢင်ႈလီတႄႉ တူၺ်းလူး ဝၢဝ်း ႁဝ်းတေထၢႆႇၶႅပ်းႁၢင်ႈပၼ် တေဢၼ်ႁဝ်းၵႂႃႇတီႈလႂ် မီးလႂ်တၢၼ်ႈၼမ်ႉ မီးတၢင်းပုၼ်ႉၼႃႇ။ ဢူဝ်ႇၶေႇ ၵႂႃႇ ပၼ်ၵႂႃႇလႄႇတၢၼ်ႈၼမ်ႉမိူၼ်ၼႃႇ။ ဢႃႈလူဝ်း သၽႃႇဝလီၼႃႇၼေႃႈ ၼႆႉယူႇၼႂ်းပႃႇပူၵ်ႇၶႃႈၼႆႉ จะอยู่ในป่าไม้ไผ่นะคะ ၼႆႉ ဢၢပ်ႇတီႈၼႆႈၵေႃႈလႆႈဢႃႈၼႆႉၼေႃႈ ဢၢပ်ႇတီႈၼႆႈၵေႃႈလႆႈ တၢင်းၼႆႉၵေႃႈလႆႈ တၢင်းၼႆႉပဵၼ်သူၼ်ၼႃႇ ပဵၼ်ဢီႈသင်ၼႆႉ။ ဢေႃႈ เส้นทางไปแบบว่าคลาสสิกมากค่ะ ชอบ โอ้ โชคดีมากเลยที่น้องพาเรามาทางนี้ လႆႈဝႃႈ ဝၢၼ်ႈၶဝ်ၼႆႉ ၶႅမ်ႉၵႄႈၼေႃႈ၊ ဝၢၼ်ႈၶဝ်ၼႆႉ ၼမ်ႉၶႅမ်ႉ။ ဢေႃႈ ၼမ်ႉလိၼ်ၼႆႉၼႃႇ။ ဝၢဝ်း ဢူဝ်ႈ ၼႆႉ ၵမ်း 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 ၼႆႉ ၼမ်ႉလိၼ်ၶဝ် ႁၢင်ႈလီပဵၼ်ၸႂ်။ ဢူဝ်း ပေႃးမႃးဢၢပ်ႇတႄႉ ၼႆႉထႃႈၼႃႇ တွင်ႇၵတ်း တွင်ႇၵတ်း လၢင်ႉဢဝ်ဝႃႈ။ ဢေႃႈ လူဝ်ႇၼမ်ႉသႂ်သႂ်ၼေႃႈ။ မႃးဢၢပ်ႇပႅတ်ႈပွၵ်ႈၵႃႈတီႈၼႆႈၼႃႇ။ မႃးပဵၼ်ပွၵ်ႈၵူၺ်း။ ၼႆႉ ၼမ်ႉၼႆႉ ၼမ်ႉမၼ်းၼႆႉ လုၵ်ႉတီႈလႂ်မႃး။ လုၵ်ႉတၢင်းၼိူဝ်ပုၼ်ႉမႃးၼေႃႈ။ တီႈၼႆႈႁၢမ်ႈပဵၼ်ဢီႈသင်။ ဢေႃႈ ပဵၼ်ၼမ်ႉႁူၺ်ႈ။ ဢေႃႈ ဝၢဝ်း တီႈၼႆႈပိူၼ်ႈႁွင်ႉၼမ်ႉသင်လႃႇ တီႈၼႆႈႁၢမ်ႈ။ ၼမ်ႉသင်ၵေႃႈ။ ၼမ်ႉၵွင်ႉၽၢႆ။ เส้นทางลงชันหน่อยๆ พาสาวๆ มาลำบากซะแล้ว โอ้โห กัดกาละ ဢၢႆႈ ႁႅင်းဢိတ်းၵဵဝ်ႇ။ ဢူဝ်း ႁၢင်ႈလီပဵၼ်ၸႂ်။ ဢူဝ်း တီႈၼႆႈၼႆႉ ၼမ်ႉႁွမ်ႁွမ်ႁွပ်ႈဝႆႉၼေႃႈ။ မၼ်းႁွင်ႉတီႈၼႆႈ ၼမ်ႉတွင်ႉၽၢႆ။ ၵႂႃႇႁဝ်းၵႂႃႇထၢႆႇၶႅပ်းႁၢင်ႈပၼ်သူ။ မူၺ်ၶမ်းတွင်ႇယၢမ်ႈမႃး ယၢမ်ႈမႃး။ ဢိူဝ်ႈ ၵၢမ်ႇလီၼႆႉမႃး ၵတ်ႉၵၢမ်ႇလိုဝ်ႈႁိုဝ်။ ဝႃႈလိုဝ်ႈႁိုဝ်တႄႉ ဢမ်ႇလႆႈႁၼ်တၢင်းႁၢင်ႈလီႁဵတ်းၼႆယဝ်ႉဝႃႈ။ ၶႅမ်ႉတႄႉ ၶႅမ်ႉႁႄႉ တီႈမိူဝ်ႈၵႆႈၵွၼ်ႇၼေႃႈ။ တီႈမိူဝ်ႈၵႆႈၵေႃႈ ႁၢင်ႈလီမဵဝ်း ၵမ်းၼႆႉၵေႃႈ ႁၢင်ႈလီမဵဝ်းၶႃႈ။ สวยมากทุกท่าน โมจะไม่พูดอะไรมากแล้วนะคะ ให้ภาพบรรยายเองค่ะ พี่แสงชอบบอกว่าโมพูดเยอะเกิน ว้าว สุดยอด โอเค เดินดีๆ ไปลอยๆ ไปลอยๆ ว้าว โอ้ เหมือนคล้ายๆ น้ำตกเล็กๆ อะไรแบบนี้ เหมือนน้ำตกตาดค่ะเนาะ ၵႃႈၼႃႇဝႃႈ ပဵၼ်ၸႂ်ၼမ်ႉတူၵ်းတၢတ်ႇ။ ဢေႃႈလူဝ်း ၸိုဝ်ႈသင်ၵေႃႈ ၸိုဝ်ႈသင်ၵေႃႈ ႁႃး ယိင်းလွတ်ႈ ၵတ်ႉၵႃႈယိင်းလွတ်ႈ ဢွၼ်ႁဝ်းမႃးလႃႈၼႆႉ တူၺ်းလူး ႁၢင်ႈလီပဵၼ်ၸႂ် ၵႂႃႇမႂ်ႇၵၼ် ၵေႃႈပေႃးပၼ် ပေႃးပီႈယူႇႁႃႉ ၸူးၵႃႈၸူးၸွမ်းၵၼ်ၼႃႈ ၵႂႃႇလႄႈ ၼူၺ်ႇ ဝႆႉမႃးတၢင်းၼႆႉ ဢိူဝ်ႈ ႁၢင်ႈလီတႄႉ ၼိုင်ႈ သွင် သၢမ် ၼႆႉတႄႉ ဝီႇတီႇဢူဝ်ႇၼႆႉ ႁၢင်ႈလီၵႅၼ်ႇၼေႃႈ။ ၵမ်းၼႃႈ ပေႃးဝီႇတီႇဢူဝ်ႇၵမ်း ဢူဝ်ႇၶေႇ ၶိုၼ်ႈ ၼွင်ႉၶိုၼ်ႈ บอกว่าถ้ามาอาบน้ำที่นี่นะคะ ก็จะมาอาบในนี้ค่ะ นี่น้ำใสมากทุกท่าน น้ำใสเป๊ะๆ โอเค ไป เมือคืน ပေႃးႁဝ်းၼႆႉတႄႉ ႁဝ်းတေမႃးၵူႈဝၼ်းၼႆႉၼႃႇ ပေႃးႁဝ်းယူႇတီႈၼႆႈၼႃႇ น้องบอกว่าไม่ค่อยมาถ่ายเลยที่นี่นะคะ เป็นเจ้าของ เขาเรียกว่าอะไร อยู่ใกล้ๆ ตรงนี้เอง อยู่ติดๆ กับหมู่บ้าน มิน่าน้ำถึงได้โอเคที่หมู่บ้านนะคะ น้ำมาถึงที่บ้านทุกบ้านเลย โอเค ตอนนี้จะกลับแล้วค่ะ ၶိုၼ်ႈတီႈၼႆႈတႄႉ ယၢပ်ႇဢိတ်း ၵူၺ်းယုၵ်ႉတႃႇတေလႆႈႁၼ်တၢင်းႁၢင်ႈလီၼႆႉ ဢမ်ႇငၢႆႈငၢႆႈၼေႃႈ။ กว่าจะได้เห็นความสวยงามของที่นี่คือไม่ยากไม่ง่ายเลยนะคะทุกท่าน เส้นทางไปแบบว่าสุดๆ แต่ก็โอเค คุ้มมากที่ได้เห็นความสวยงามของที่นี่ค่ะ တွင်ႈၵိၼ်လႆႈၼႃႇ ၵိၼ်လႆႈဢႃႈ ဢေႃႈ တီႈၼႆႈၵိၼ်လႆႈယူႇဢႃႈ ၼမ်ႉႁူၺ်ႈၸႅတ်ႈၸႅတ်ႈဝႃႈ။ นี่คือเส้นทางกลับบ้านนะคะทุกท่าน เดี๋ยวเราจะ ၼႆႉလႄႈ ႁဝ်းတေဢဝ်ပၼ်လႄႈ ႁဝ်းတေသူင်ႇပၼ်လႄႈ။ ဢူဝ်ႇၶေႇ မိူဝ်းၶိုၼ်း မိူဝ်းၶိုၼ်းၼေႃႈ။ ယိၼ်းၸူမ်းယိင်းလွတ်ႈ ယဝ်ႉၵေႃႈ မူၺ်ၶမ်း တီႈဢွၼ်ႁဝ်းလႄႈ။ ဢူဝ်ႇၶေႇ ပၢႆႉပၢႆး။ ขอบคุณน้องมากเลยนะคะ ที่พาเราเที่ยว ပၢႆႉပၢႆး။ ဢေႃႈၶႃႈ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းယိင်းလွတ်ႈ ယဝ်ႉၵေႃႈ မူၺ်ၶမ်း တီႈဢွၼ်ႁဝ်းလႄႈ တီႈၼႂ်းဝၢၼ်ႈ ဝၢၼ်ႈသင်ၵေႃႈ။ ဝၢၼ်ႈၵုင်းမူင်းၶႃႈ။ ဝၢၼ်ႈၵုင်းမူင်း ယူႇတီႈလႂ်ၼႃႇ။ ၵုင်းမူင်း ယူႇတၢင်းလႂ်။ ၵုင်းမူင်းၼႆႉ မီးၼမ်ၼမ်ဢႃႈ။ ၵုင်းမူင်းမိူင်းၶိူဝ်း။ ၵုင်းမူင်းမိူင်းၶိူဝ်း။ ဢူဝ်ႇၶေႇ တၢင်ႇပွၵ်ႈၶဝ်မႃးလႄႇထႅင်ႈၼႃႇ။ ဢေႃႈၶႃႈ။ ယဝ်ႉၵေႃႈ ဝၢၼ်ႈမူၺ်ၶမ်းၶဝ်တႄႉ ပႆႇလႆႈလႄႇ။ ဝၢႆးၼႆႉ ဝၢႆးၼႆႉ ပေႃးမီးတိုဝ်ႉတၢင်းမိူဝ်းလႄႇ။ ၼိုင်ႈဝၼ်း မိူဝ်ႈလဵဝ်ၵေႃႈ မိူဝ်းၶိုၼ်းယဝ်ႉၶႃႈ။ ตอนนี้เราก็กลับแล้วนะคะทุกท่าน โอเค พี่แสงเป็นไงบ้าง ชอบไหมหมู่บ้านนี้ ชอบมาก พี่แสงบอกว่าชอบหมู่บ้านนี้มาก โมก็เช่นเดียวกันนะคะ ชอบมาก လႆႈၸႂ်ၼႃႇႁႃႉ တီႈဝၢၼ်ႈၼႆႉၶႃႈၼေႃႈ။ ပီႈၼွင်ႉၵေႃႈ လီႁၵ်ႉတႄႉတႄႉ ႁပ်ႉတွၼ်ႈလီလီ လၢတ်ႈမေႃလၢတ်ႈတႄႉတႄႉၶႃႈ ပီႈၼွင်ႉတီႈဝၢၼ်ႈ။ ဢူဝ်ႇၶေႇ ၼႂ်းဝီႇတီႇဢူဝ်ႇၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ၸဝ်ႈပွႆးၶႃႈၼေႃႈ တီႈမႃးပၼ်ႁႅင်းၶႃႈ။ ขอขอบคุณเจ้าของงานนะคะ ที่มาอุดหนุนที่ร้านเรานะคะ ทำให้เรานะคะ ได้มาถึงที่นี่ที่หมู่บ้านนี้ ไม่อย่างนั้นเราไม่มีโอกาสมาแน่นอน ต้องขอขอบคุณจริงๆ ค่ะ เจ้าของงานแบบน่ารักมาก เป็นกันเองนะคะ พี่น้องทุกคนที่หมู่บ้านคือต้อนรับเป็นอย่างดีเลย ขอบคุณจริงๆ ค่ะ ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ။ ပၢႆႉပၢႆး ပၢႆႉပၢႆး ပၢႆႉပၢႆး။